မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈလွင်ႈၾႆးထႅင်ႈယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၾႆးၼႆၶႃႈ ပဵၼ်ဢႄးပႅၵ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ မီးပီႈၼွင်ႉလၢႆၵေႃႉထၢမ်မႃးၶႃႈၼႃႈ ၾႆးၼႆႉၶျူဝ်းၼႆဝႃႈ တေသိုဝ်ႉလူတ်ႉမႃးၵႆႉ ၾႆးပေႃးၶျူဝ်းၼႆဝႃႈ မၼ်းပဵၼ်ဢီႈသင်ၼႆၶႃႈၼႃႈ။ ၼႆႉပဵၼ်ဢႄးပႅၵ်ႉ ႁိုဝ် ထူင်လူမ်းမၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ဝႃႈၾႆးတူဝ်ၼႆႉၶျူဝ်းၼႆၵေႃႈ ႁဝ်းတေလႆႈၶျႅၵ်ႉၵၼ်ၼႃႈဝႃႈ မိူၼ်ၸိူင်ႉဝႃႈ လူတ်ႉပီႈၼွင်ႉၶဝ် ၸွင်ႇယၢမ်ႈၽႃႇၵႂႃႇပိၼ်ႈၵႂႃႇႁႅင်းမႃးၶႃႈၼႆၼေႃႈ။ ပေႃးဝႃႈမၼ်းတေမီးသႅၼ်ႇသိူဝ်ႇတၢင်းၼႃႈၶႃႈၼႃႈ။ ပေႃးၽႃႇႁႅင်းႁႅင်းၼႆ မၼ်းတေႁဵတ်းႁႂ်ႈထူင်လူမ်း ၵႆႈတူဝ်ၼႆႉၶႃႈၼႃႈ ၵႆႈသီႇယႃႇတၢႆႇၶဝ်ၼႆႉ မၼ်းတေတႅၵ်ႇဢွၵ်ႇမႃးႁႂ်ႈၼႆၶႃႈၼႃႈ။ ၼင်ႇႁိုဝ်ႁူဝ်ႁဝ်းတေဢမ်ႇၵႂႃႇထႅၵ်ႉၺႃး ၵႆႈသီႇယႃႇတၢႆႇၼႆၶႃႈၼေႃႈ။ မၼ်းတေပဵၼ်ထူင်လူမ်းၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတႄႇလလုၼ်ႈတႄႇလၵၼ်းၵေႃႈ မၼ်းၵေႃႈမီးလၢႆတီႈၶႃႈၼေႃႈ။ ဢၼ်ၼႆႉမီးၵႃႈၼႆႉႁေ မီးတၢင်းပုၼ်ႉႁေ တၢင်းၼႃႈ ၽၢႆႇၵူၼ်းၶပ်းႁေ ၽၢႆႇၵူၼ်းၼင်ႈႁေ မၼ်းတေမီးႁဵတ်းၼႆၶႃႈၼေႃႈ။ ဢေႃႈ သင်ဝႃႈၾႆးဢႄးပႅၵ်ႉၼႆႉၶျူဝ်း ပေႃးဝႃႈၼႆၸိုင် ႁဝ်းတေႁဵတ်းႁိုဝ်ၶႃႈလႃႇၼႆၼေႃႈ။ ဢေႃႈ ပေႃးၼၼ် ပေႃးဝႃႈၶျူဝ်းၼႆ တေတွင်ႈပဵၼ်ဢႄးပႅၵ်ႉ ပဵၼ်တင်းဢၼ်ၼေႃႈၶႃႈၼေႃႈ။ ယဝ်ႉၵေႃႈ တွင်ႈလႆႈသႅတ်ႉၾူင်းသႅတ်ႉၾႆး လႆႈႁဵတ်းၼၼ်ယဝ်ႉၶႃႈ။ ပေႃးဢမ်ႇၼၼ်ၵေႃႈ ပေႃးဝႃႈၾႆးမၼ်းၶျူဝ်းၼႆတႄႉ ဢႄးပႅၵ်ႉႁဝ်းမၼ်းတေဢမ်ႇႁဵတ်းၵၢၼ်ၶႃႈၼႃႈ။ ထူင်လူမ်းႁဝ်းၼၼ်ႉ မၼ်းတေဢမ်ႇႁဵတ်းၵၢၼ်ၶႃႈၼႃႈ။ ဢေႃႈ သင်ဝႃႈမၼ်းၶျူဝ်းမႃး ပေႃးဝႃႈၼႆၸိုင် ဢၼ်တၢင်းသုတ်းႁဝ်းလႆႈၶျႅၵ်ႉတူၺ်းဝႃႈ ပေႃးဝႃႈလူတ်ႉႁဝ်းဢမ်ႇၽႃႇဢမ်ႇပိၼ်ႈ ယဝ်ႉၵေႃႈဢမ်ႇပဵၼ်သင်မႃး ယဝ်ႉၵေႃႈမၼ်းဢမ်ႇႁႅင်းၶျူဝ်းၶႃႈၼေႃႈ။ ႁဝ်းတေလႆႈတူၺ်းဝႃႈ ဢၢႆႈပီႈၼွင်ႉၶဝ် တွင်ႈယၢမ်ႈယႃႉသီႇယႃႇတၢႆၶႃႈၼႃႈ။ ဢဝ်ဢွၵ်ႇမႃးၶႃႈၼႄႈ။ ပေႃးဢွၵ်ႇမႃးၼၼ်ႉ ပေႃးဢမ်ႇႁဵၼ်း ပေႃးဢမ်ႇမေႃသႂ်ႇ ပေႃးဢမ်ႇႁဵတ်းလီလီၼႆႉ မၼ်းတေသၢႆတေၶၢတ်ႇၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မၼ်းတေသၢႆတေၶၢတ်ႇ ႁိုဝ်ဝႃႈ ဢၼ်ၼၼ်ႉၵေႃႈ ပိူၼ်ႈဢဝ်ဢွၵ်ႇယဝ်ႉ ပိူၼ်ႈဢမ်ႇလႆႈသႅတ်ႉၾႆးမၼ်း မၼ်းၵေႃႈပဵၼ်ၸၢင်ႈပဵၼ်ၵႂႃႇလႆႈၼႆၶႃႈၼေႃႈ။ ဢေႃႈ ပေႃးဝႃႈၾႆးတူဝ်ၼၼ်ႉၶျူဝ်း ပေႃးဝႃႈၼႆၸိုင် ႁဝ်းၵေႃႈ ဢဝ်တူဝ်သၵႅၼ်ႇၶႃႈၼေႃႈ။ ပေႃးဝႃႈလူတ်ႉႁဝ်းၼၼ်ႉ ႁဝ်းသၵႅၼ်ႇၵေႃႈလႆႈၶႃႈ ၼႆၶႃႈၼႃႈ။ ဢဝ်တူဝ်ၸိူင်ႉၼႆသၵႅၼ်ႇၶႃႈ သၵႅၼ်ႇတူၺ်းဝႃႈ မၼ်းတေပဵၼ်ၶျူဝ်းၼႆၵေႃႈ ပေႃးဝႃႈလၢႆတီႈ မၼ်း ဢႄးပႅၵ်ႉမၼ်းမီးလၢႆတီႈလၢႆတီႈၶႃႈၼေႃႈ။ ပေႃးဝႃႈဢဝ်တူဝ်ၼႆႉသၵႅၼ်ႇ တေႁူႉဝႃႈမၼ်းပဵၼ်တူဝ်လႂ်တူဝ်လႂ်ၶႃႈၼေႃႈ။ ပေႃးဝႃႈမၼ်းပဵၼ်တူဝ်လဵဝ်ၵူၺ်းတႄႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ႁဝ်းၵေႃႈႁဵတ်းႁႂ်ႈၵေႃႈပဵၼ်ၼၼ်ႉ မၼ်းၵေႃႈငၢႆႈၵႂႃႇၼၼ်ႉၶႃႈၼႄႈ။ ပေႃးဝႃႈမိူၼ်ၸိူင်ႉဝႃႈ တၢင်းသၢႆႉၵေႃႈမီး တၢင်းၶႂႃၵေႃႈမီးၼႆ မၼ်းတေမီးဢဝ်လူတ်ႉမႂ်ႇၶႃႈၼႃႈ။ ပေႃးဝႃႈဢမ်ႇႁူႉၼႆ ဢဝ်တူဝ်ၸိူင်ႉၼႆသၵႅၼ်ႇၶႃႈ။ ဢဝ်ၸိူင်ႉၼႆသၵႅၼ်ႇ မၼ်းတေႁူႉဝႃႈ မၼ်းတေၼႄၶႃႈၼေႃႈ ပီႈၼွင်ႉၶႃႈၼေႃႈ ၼႆၶႃႈ။ ဢဝ်ၵုမ်ႇလႄႈ ပႃးႁဝ်း ႁိုဝ် ဢဝ်တူဝ်ၼႆႉသၵႅၼ်ႇၶႃႈၼႃႈ။ မၼ်းတေၼႄၶႃႈဝႃႈ မၼ်းပဵၼ်ၽင် ၽၢႆႇၵူၼ်းၶပ်း တႄႉၽၢႆႇၼႆႉ ပဵၼ်ၵႃႈၼႆႉ ပဵၼ်ၵႃႈၼႆႉ မၼ်းတေလၢတ်ႈၼႄ လၢႆးလဢဵတ်ႇ မၼ်းတေယွႆႈၼႆၶႃႈၼေႃႈ။ ႁဝ်းၵေႃႈလႆႈပိၼ်ႇလႆႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ ၶွပ်ႈၸႂ်ၼမ်ၶႃႈ ပီႈၼွင်ႉၶႃႈၼႃႈ။ သင်ပီႈၼွင်ႉၶဝ် မီးလွင်ႈယၢပ်ႇ လွင်ႈလူတ်ႉ လွင်ႈၵၢၼ်းၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ။